မိူဝ်ႈၼႆႉၵေႃႈ ၵႂႃႇတူၺ်းသူၼ်မႃးသေၼႆၶႃႈ လႆႈမႃးဝႆႉလႄႇတီႈဢၼ်ပဵၼ်ၸၼ်ႉၸွမ်ရၢတ်ႉၶျၽၢတ်ႉ တီႈမႄႈလိမ်းၵဵင်းမႆႇၼႆၶႃႈၼႃႇ။ ဝၼ်းၼႆႉၵေႃႈ လႆႈပႆလူသူၼ်ၵပ်းပေႃႈမုၼ်ထမ်းၶႃႈ ၵေႃႈလႆႈမႃးဝႄႉထဵဝ်ႈတီႈ မေႃႇရၢတ်ႉၶျၽၢတ်ႉ တီႈမႄႈလိမ်း။ တေမူတ်းငိုၼ်းမိၼ်ၵေႃႈ သင်ဢၼ်ၼၼ်ႉၼႆႉ။ ဢၼ်ၼႆႉႁဵတ်းသၼၢမ်ၵီႇလႃႇတေႃႈၼႆႉ။ ဢေႃႈ မၼ်းၵေႃႈပဵင်းလုတ်းဢေႃႈ လုတ်းဢေႃႈလုတ်း။ ၵႂၢင်ႈၼႃႇလူး။ မီးၼႃႈၼႆႉၵေႃႈယဝ်ႉ ၶႃႈထၢင်ႇတႄႉ။ ၼႃႈၼႃႈ တၢင်းပုၼ်ႉၼႃႇ မီးထႅင်ႈယဝ်ႉ။ ႁႃး ၸႂ်ႈယဝ်ႉ တၢင်းပုၼ်ႉၼႆႉ မီးတီႈၽၵ်းၵေႃႈယဝ်ႉ တေလႄႇတူၺ်းၶႃႈၼေႃႈ။ ဢူဝ်ႈ မိူဝ်ႈလဵဝ်ၼေႃႈ ၶႃႈ ဢေႃႈ မႃး လပ်းသိင်ႇၼေႃႈ။ လပ်းသိင်ႇၼႃႇ ၵမ်းၼိုင်ႈ မိူဝ်းၼႂ်းမိူင်း။ ဢေႃႈ လူင်းႁဵၼ်းၼမ်ဝႆႉၼႄႇ။ ၶႃႈ မႃး မီးလၢႆတီႈဢေႃႈ။ လင်ဝႆႉၵေႃႈၼႆၼေႃႈ ၵဵင်းမႆႇဢႃႈ။ ရၢတ်ႉၶျၽၢတ်ႉ ရၢတ်ႉၶျၽၢတ်ႉ ရၢတ်ႉၶျၽၢတ်ႉၵဵင်းမႆႇဢႃႈ။ မိူဝ်ႈလဵဝ် ၵူၼ်းမိူင်းမၢၼ်ႈၼေႃႈ မႃးႁဵတ်းမိူင်းထႆးၼႃႇ။ မႃးႁဵတ်းၼမ်ၼႃႇ။ မိူင်းမၢၼ်ႈမၼ်းၵၼ်ႁဵတ်းၼႃႇလူး။ ၵူၼ်းမီးၶဝ် ၶဝ်သူင်ႇလုၵ်ႈလၢၼ်ၶဝ်မႃးႁဵတ်းၼၼ်ႉလႄႈဢႃႈ။